မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 26 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်း တႃႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ သိုၵ်းၵူဝ်းၵၢင်ႉ ဢဝ်ႁၢႆးသိုၵ်း 300 ၵေႃႉ ၶၢႆႉၵႂႃႇယူႇဝႆႉ ၼႂ်းၸႄႈဝဵင်းၵုၼ်လူင် ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဝၢႆးလင် သိုၵ်းၵူဝ်းၵၢင်ႉ လႆႈထွႆဢွၵ်ႇဝဵင်းလႃႈသဵဝ်ႈ ပၼ်သိုၵ်းမၢၼ်ႈၵုမ်းၵမ်ၶိုၼ်းယဝ်ႉ ႁၢႆးသိုၵ်းမၢၼ်ႈ ၸိူဝ်းၺႃးတီႉၺွပ်းၵုမ်းၶင်ဝႆႉ တီႈၼႂ်းၶွၵ်ႈလူင်ဝဵင်းလႃႈသဵဝ်ႈၼၼ်ႉ သိုၵ်းၵူဝ်းၵၢင်ႉ ၶၢႆႉဢဝ်ၵႂႃႇဝႆႉ ၼႂ်းၸႄႈဝဵင်းၵုၼ်လူင် ၸိုင်ႈတႆးပွတ်းႁွင်ႇ။ မိူဝ်ႈလိူၼ်ဢေႇပရႄႇ ပူၼ်ႉမႃးၼႆႉ သိုၵ်းၵူဝ်းၵၢင်ႉ တေႃႉဢဝ်ၵူၼ်းၸၢႆး ဢႃႇယု 50 ပၢႆ ၸိူဝ်းပဵၼ်သိုၵ်းမၢၼ်ႈ ၺႃးတီႉၺွပ်းတူၵ်းၶွၵ်ႈ ၸိူဝ်းၼၼ်ႉ သူင်ႇၵႂႃႇ။ ၼႂ်းၼၼ်ႉ ပႃးၵူၼ်းမိူင်း လႄႈ မေႃယႃ ၸိူဝ်းႁဵတ်း CDM ဝႆႉတင်းၼမ်။ ၵူၼ်းပိုၼ်ႉတီႈ ၼႂ်းၸႄႈဝဵင်းၵုၼ်လူင် လၢတ်ႈၼႄၼင်ႇၼႆ။ ၵူၼ်းၸိူဝ်းၺႃးသူင်ႇၵႂႃႇယူႇၶိုၼ်း ၼႂ်းၶွၵ်ႈၶင် တီႈၼႂ်းတပ်ႉၵုၼ်လူင်ၼၼ်ႉ ပႃးၵူႈၸၢဝ်းၶိူဝ်းယဝ်ႉ။ ၶၢင်ၵေႃႈပႃး၊ တႆးၵေႃႈပႃး၊ မၢၼ်ႈၵေႃႈပႃး။ ၸိူဝ်းပဵၼ်ၵူၼ်းဢႃႇယုယႂ်ႇၼႆႉ ၶဝ်ဢဝ်ဝႆႉတီႈၵုၼ်လူင်။ ၸိူဝ်းပဵၼ်သႅၼ်း ၵူၼ်းႁၢတ်ႇ ၵူၼ်းၼုမ်ႇသမ်ႉ တေႃႉၵႂႃႇဝႆႉ တၢင်းဝဵင်းလဝ်ႉၵၢႆႇ လႄႈ ဝဵင်းၼမ်ႉၽႃႉ။ ႁၢႆးသိုၵ်း ၸိူဝ်းၺႃးသိုၵ်းၵူဝ်းၵၢင်ႉ တေႃႉၵႂႃႇဝႆႉ ၼႂ်းတပ်ႉသိုၵ်းၵူဝ်းၵၢင်ႉ တီႈဝဵင်းၵုၼ်လူင် လႄႈ ဝဵင်းလဝ်ႉၵၢႆႇၼႆႉ ၵူၼ်းၸိူဝ်းတႅပ်းတတ်းသဵၼ်ႈၸႂ် ၶဝ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉ လႆႈလွတ်ႈဢွၵ်ႇၶွၵ်ႈသေ ၸိူဝ်းဢမ်ႇယွမ်းၶဝ်ႈႁဵတ်းသိုၵ်းၵူဝ်းၵၢင်ႉၼၼ်ႉတႄႉ ယင်းတိုၵ်ႉလႆႈယူႇဝႆႉၼႂ်းၶွၵ်ႈၶင်။ လႆႈႁူႉဝႃႈ ႁၢႆးသိုၵ်း ၸိူဝ်းၵႂႃႇၶဝ်ႈႁၢပ်ႇထၢမ်းၵၢၼ် ၼႂ်းသိုၵ်းၵူဝ်းၵၢင်ႉၼႆႉ မိူဝ်ႈလိူၼ်မေႇပူၼ်ႉမႃး မီးၵူၼ်းလၵ်ႉပၢႆႈဢွၵ်ႇတပ်ႉ 10 ပၢႆ။ ၽၢႆႇသိုၵ်းၵူဝ်းၵၢင်ႉ ၶိုၼ်းလမ်းတီႉၺွပ်းဢဝ်တူဝ်တူင်ႉမၼ်းလႆႈ တႃႇသၢမ်ၵေႃႉၵူၺ်း ဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၵႂႃႇၸွမ်းၵၼ်ၶႃႈၼေႃႈ။ ၵၢင်ႉၵႄႇဝဵင်းပၢင်လူင် သူင်ႇလိၵ်ႈၸူးၵူၼ်းမိူင်း တႃႇၸူၵ်းမေးႁၢပ်ႇၵၢၼ်သိုၵ်း ဝႃႈၼႆ။ မိူဝ်ႈဝႃး ဝၼ်းထီႉ 19၊ 6 လိူၼ် ပီ 2025 ယၢမ်းၵၢင်ၼႂ် ၵၢင်ႉၵႄႇ လႄႈ ႁွင်ႈၵၢၼ်ၽၢႆႇၽွင်းငမ်း ၵူႈလွင်ႈလွင်ႈ တႂ်ႈသိုၵ်းမၢၼ်ႈ သူင်ႇလိၵ်ႈၸူးၵူၼ်းမိူင်း ၼႂ်းပွၵ်ႉ 3 ဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း ႁွင်ႉၸူၵ်းမေး တႃႇႁၢပ်ႇထၢမ်းၵၢၼ်သိုၵ်း။ ၼႂ်းလိၵ်ႈၼၼ်ႉ ပႃးဝႆႉဝႃႈ ပေႃးထိုင်မႃး ဝၼ်းထီႉ 22၊ 6 လိူၼ် ပီ 2025 ယၢမ်းၵၢင်ၼႂ် 9 မူင်း ၵူၼ်းၼႂ်းပွၵ်ႉ ဢၼ်ၶဝ်ႈတၢင်းတိုဝ်း တႃႇႁၢပ်ႇထၢမ်းၵၢၼ်သိုၵ်း တေလႆႈၶဝ်ႈႁူမ်ႈ ၼႂ်းပၢင်ၵုမ်ၵူႈၵေႃႉ တီႈႁူင်းႁေႃဝၢၼ်ႈၸၢင်ႉၶမ်း ဢၼ်မီးတီႈပွၵ်ႉ 3 ဝဵင်းပၢင်လူင်။ ၵူၼ်းပိုၼ်ႉတီႈဝဵင်းပၢင်လူင် လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝႃး ၵၢင်ႉၵႄႇသူင်ႇလိၵ်ႈ တႃႇၶဝ်ႈပၢင်ၵုမ်ႁၢပ်ႇထၢမ်းၵၢၼ်သိုၵ်း ဢမ်ႇၶဝ်ႈဢမ်ႇလႆႈ။ ပေႃးဢမ်ႇၶဝ်ႈၵေႃႈ တေၸႂ်ႉၵူၼ်းတၢင်ႇၵေႃႉ ၸူၵ်းမေးတႅၼ်းတၢင်ဢဝ်ၼႆ။ ပေႃးၸူၵ်းၺႃးၵေႃႈ ငိူင်ႉဝႄႈဢမ်ႇလႆႈ၊ ပေႃးပၢႆႈၵေႃႈ ၵူဝ်ၵူၼ်းတီႈႁိူၼ်း လႆႈယၢပ်ႇၸွမ်း ဢမ်ႇၸၢင်ႈႁဵတ်းႁိုဝ်၊ လူဝ်ႇပႂ်ႉတူၺ်း ဝၼ်းၶိုၼ်ႈပၢင်ၵုမ်ၵူၺ်းယဝ်ႉ။ မိူၼ်ၼင်ႇၼႆ မိူဝ်ႈဝၼ်းထီႉ 18၊ 6 လိူၼ် ပီ 2025 ယၢမ်းၵၢင်ၼႂ်ၵေႃႈ ၵၢင်ႉၵႄႇၼႂ်းဝဵင်းလွႆလႅမ် ႁွင်ႉပၢင်ၵုမ် ၼႂ်းပွၵ်ႉၼႂ်းယွမ်ႈ ၸႂ်ႉၵူၼ်းႁိူၼ်း ၵႂႃႇၸူၵ်းမေးၵၼ်။ ပေႃးၵူၼ်းၸူၵ်းၺႃးမေး တၵ်းတေလႆႈၵႂႃႇႁၢပ်ႇထၢမ်းၵၢၼ်သိုၵ်း ငိူင်ႉဝႄႈဢမ်ႇလႆႈ။ ၵူၼ်းပိုၼ်ႉတီႈဝဵင်းလွႆလႅမ် လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ဢွၼ်တၢင်းတႄႉ ဢမ်ႇယၢမ်ႈႁွင်ႉၸိူင်ႉၼႆသေပွၵ်ႈ၊ တေႃႈလဵဝ် ပဵၼ်ပွၵ်ႈဢွၼ်တၢင်းသုတ်းယဝ်ႉ။ ပေႃးၵူၼ်းပွၵ်ႈမေး ၸူၵ်းၺႃးလႆႈၸိုင် ၵႂႃႇမီးတၢင်ႇတီႈတၢင်ႇတၢင်းဢမ်ႇလႆႈ၊ ပေႃးထိုင်ၶၢဝ်းမႃး တၵ်းတေလႆႈၵႂႃႇႁၢပ်ႇထၢမ်းၵၢၼ်သိုၵ်းၶႃႈ ဝႃႈၼႆ။ လိူဝ်ၼၼ်ႉ တႄႇႁၢင်လိူၼ်ၸုၼ်ႇၼႆႉမႃး ၸုမ်းပိဝ်ႇသေႃးထီး တႂ်ႈသိုၵ်းမၢၼ်ႈ တီႈဝဵင်းယွင်ႇငၢၼ်ႇၵေႃႈ လႄႇလမ်းႁႃၵဵပ်းသဵၼ်ႈသၢႆမၢႆ တႃႇႁၢပ်ႇထၢမ်းၵၢၼ်သိုၵ်းသေဢမ်ႇၵႃး ယဝ်ႉၵေႃႈ ၵူၼ်းမိူင်းလႆႈသႂ်ႇပၼ်ငိုၼ်း တႃႇၸုမ်းပိဝ်ႇသေႃးထီး ၵူႈလိူၼ် ဝႃႈၼႆ။ ၵူၼ်းပိုၼ်ႉတီႈဝဵင်းယွင်ႇငၢၼ်ႇ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ပိဝ်ႇသေႃးထီးၶဝ်ၼႆႉ ၶဝ်ၵႆႉႁွင်ႉသိုၵ်းမၢၼ်ႈ ၶဝ်ႈမႃးၼႂ်းဝၢၼ်ႈ၊ တေႃႈလဵဝ်ၵေႃႈ ၶဝ်လႄႇလမ်းႁႃၵဵပ်းၵူၼ်း တႃႇပၼ်သိုၵ်းမၢၼ်ႈ ဝႃႈၼႆ။ ပႃးၽႂ်ဢၼ်ဝႃႈၼၼ်ႉတႄႉ ၶဝ်ဢမ်ႇလၢတ်ႈ၊ ပေႃးလၢတ်ႈ ၵူဝ်ၵူၼ်းပၢႆႈ၊ ပေႃးသိုၵ်းမၢၼ်ႈမႃး ၸင်ႇပၼ်ၵမ်းသိုဝ်ႈ။ ၶဝ်မီးၵွင်ႈၵၢင်ႇလႄႈ ၶႂ်ႈႁဵတ်းသင်ၵေႃႈ ႁဵတ်းၵႂႃႇတိၵ်းတိၵ်း။ လိူဝ်ၼၼ်ႉ ၵူၼ်းဝၢၼ်ႈၶဝ် လႆႈပၼ်ငိုၼ်း တႃႇၸုမ်းပိဝ်ႇသေႃးထီး ၵူႈလိူၼ် ၼိုင်ႈလိူၼ် 700,000 ပျႃး၊ ၵူၼ်းဝၢၼ်ႈၼိုင်ႈႁိူၼ်းလႂ် လႆႈသႂ်ႇၽတ်ႉၽဵင်ႇၵၼ် လႆႈသႂ်ႇ 2,000 ပျႃး ၵူႈလိူၼ်။ မိူၼ်ၼင်ႇၼႆ တႄႇႁၢင်လိူၼ်မေႇၼႆႉမႃး ၵၢင်ႉၵႄႇၼႂ်းပွၵ်ႉ လႄႈ ႁွင်ႈၵၢၼ်ၽၢႆႇၽွင်းငမ်း ၵူႈလွင်ႈလွင်ႈ လႄႇလမ်းႁႃသူင်ႇလိၵ်ႈၸူးၵူၼ်းမိူင်း ၼႂ်းၸႄႈဝဵင်းလၢႆလၢႆတီႈ မိူၼ်ၼင်ႇ ဝဵင်းၼမ်ႉၸၢင်၊ မိူင်းတူၼ် ၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၽၢႆႇပလိၵ်ႈဝဵင်းတၢင်ႉယၢၼ်း တီႉၺွပ်းလူတ်ႉၵႃး ဢမ်ႇမီးဝႂ် ၵူၼ်းမိူင်းထူပ်းတၢင်းယၢပ်ႇ ဝႃႈၼႆ။ တႄႇဢဝ်ဝၼ်းထီႉ 18၊ 6 လိူၼ် ပီ 2025 ၼႆႉမႃး ၽၢႆႇပလိၵ်ႈၵုမ်းလူတ်ႉၵႃး တီႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ တႄႇတီႉၺွပ်းလူတ်ႉၵႃး ဢမ်ႇမီးဝႂ်လၢႆႇသိၼ်ႇလႄႈ ၵူၼ်းမိူင်းၸိူဝ်းမီးလုၵ်ႈလၢင်းၶိုၼ်ႈႁဵၼ်း ၸိူဝ်းႁႃၵိၼ်လဵင်ႉတွင်ႉၵႃႉၶၢႆၶဝ် ဢွၼ်ၵၼ်ထူပ်းတၢင်းယၢပ်ႇႁႅင်း တႃႇလွင်ႈၵႂႃႇမႃး။ ၵူၼ်းမိူင်းပိုၼ်ႉတီႈဝဵင်းတၢင်ႉယၢၼ်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၸွမ်းၼင်ႇလႆႈႁၼ်လိၵ်ႈဝႆႉတႄႉ တႄႇဝၼ်းထီႉ 18 တင်းဝၼ်းထီႉ 21 ၼႆႉ ၶဝ်တေတီႉၺွပ်းၼႆ လႆႈႁၼ်လိၵ်ႈတႅမ်ႈဝႆႉၸိူင်ႉၼၼ်။ လွင်ႈတၢင်းဢၼ်ၶဝ်လႆႈတီႉၺွပ်းလူတ်ႉၵႃး ဢမ်ႇမီးဝႂ်ၼႆႉ ၶဝ်ဢမ်ႇလၢတ်ႈသင်ဝႆႉ ၶဝ်တေပႂ်ႉတီႈၵၢင်ဝဵင်း။ လႆႈႁူႉဝႃႈ ၶဝ်တီႉၺွပ်းလႆႈၼမ်ဝႆႉ တီႈၼႂ်းႁူင်းပလိၵ်ႈၶဝ်ၵေႃႈ လူတ်ႉၵႃးပေႃးတဵမ်လူင်ဝႆႉဝႃႈၼႆ။ ဢိင်ၼိူဝ်လွင်ႈပလိၵ်ႈသိုၵ်းမၢၼ်ႈ တီႉၺွပ်းလူတ်ႉၵႃး ဢမ်ႇမီးဝႂ်လၢႆႇသိၼ်ႇၸိူင်ႉၼႆၼႆႉ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းၵႂႃႇမႃး ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇႁႅင်း လၢႆၸိူဝ်ႉလၢႆပိူင်။ တၢင်းယၢပ်ႇၽိုတ်ႇတႄႉ ၵူႈၸိူဝ်ႉၵူႈလွင်ႈ။ မိူဝ်ႈလဵဝ်သမ်ႉ ပဵၼ်ၶၢဝ်းႁိုဝ်ၶၢဝ်းၽူၼ် လုၵ်ႈဢွၼ်ႇၸိူဝ်းလူဝ်ႇၵႂႃႇၶိုၼ်ႈႁဵၼ်းၸိူဝ်းၼၼ်ႉၵေႃႈယၢပ်ႇ။ ပေႃႈမႄႈဢမ်ႇၸၢင်ႈဢဝ်လူတ်ႉၵႃး ၵႂႃႇႁပ်ႉၵႂႃႇသူင်ႇ။ ၵူၼ်းၵႃႉၵူၼ်းၶၢႆၶဝ်ၵေႃႈ တႃႇတေတေႃႉၵုၼ်ႇၵႃႉတၢင်းၶၢႆၸိူဝ်းၼႆႉသမ်ႉ လူဝ်ႇၸႂ်ႉလူတ်ႉၵႃးတေႃႉသူင်ႇ။ ၼႂ်းၵႃႈလူတ်ႉၵႃးသမ်ႉ ၵမ်ႈၼမ်ပဵၼ်ၵႃးဢမ်ႇမီးဝႂ်လၢႆႇသိၼ်ႇ။ ယွၼ်ႉၼၼ် ပေႃးတေၵုမ်ႇတီႉၺွပ်းလူတ်ႉၵႃးၼႆႉတႄႉ ၵူၼ်းမိူင်းတေထူပ်းတၢင်းယၢပ်ႇၽိုတ်ႇၵူႈၵေႃႉၶႃႈယဝ်ႉ။ ၵူၼ်းပိုၼ်ႉတီႈဝဵင်းတၢင်ႉယၢၼ်း သိုပ်ႇလၢတ်ႈၼႄၼင်ႇၼႆ။ ၼႂ်းမိူင်းတႆးပွတ်းႁွင်ႇၼႆႉ ၼွၵ်ႈလိူဝ်သေ သိုၵ်းမၢၼ်ႈၵူတ်ႇထတ်းတီႉၺွပ်းလူတ်ႉၵႃး ဢမ်ႇမီးဝႂ်လၢႆႇသိၼ်ႇယဝ်ႉ ၸွမ်းၼႃႈတီႈၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၵုမ်းၵမ်ၸိူဝ်းၼၼ်ႉၵေႃႈ တဵၵ်းၸႂ်ႉႁဵတ်းဝႂ်လၢႆႇသိၼ်ႇမိူၼ်ၵၼ်။ လိူဝ်ၼၼ်ႉ ၵဵပ်းၶွၼ်ႇပႃးထႅင်ႈၼၼ်ႉၵေႃႈ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ။ တင်းႁဝ်းၶႃႈၼႆႉ မၼ်းလႆႈသႂ်ႇၶွၼ်ႇၼမ်။ ပေႃးဝႃႈၸုမ်းလႂ်ၵေႃႈ ၵဵပ်းငိုၼ်းၼႆ မၼ်းမႃးတုမ်ႉတိူဝ်ႉၵူၼ်းမိူင်းၵူၺ်း။ ၸွမ်းၼႃႈတီႈၸုမ်းသိုၵ်းၸၢဝ်းၶိူဝ်းၶဝ်ၵုမ်းၵမ်ၼၼ်ႉၵေႃႈ ၶဝ်ၸႂ်ႉႁဵတ်းလၢႆႇသိၼ်ႇထႅင်ႈၼင်ႇၵဝ်ႇ မိူၼ်ၼင်ႇ တၢင်းဝဵင်းသႅၼ်ဝီၸိူဝ်းၼၼ်ႉ ပေႃးဢမ်ႇႁဵတ်းၵေႃႈ ပိူၼ်ႈတီႉၺွပ်းထႅင်ႈ ပေႃးဢမ်ႇမီးလၢႆႇသိၼ်ႇၶဝ်သမ်ႉ ၶဝ်ႈဢွၵ်ႇဢမ်ႇလႆႈၼၼ်ႉၶႃႈၼႃႇ။ ၵူၼ်းပိုၼ်ႉတီႈဝဵင်းတၢင်ႉယၢၼ်း ၽူႈၸၢႆးၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ ၵူၼ်းမိူင်းမၢၼ်ႈ 33 ၵေႃႉ ၺႃးတီႉၺွပ်းၼိူဝ်ၵျွင်းမုၼ်ၸဝ်ႈ၊ မုၼ်ၸဝ်ႈၵေႃႈ ၺႃးဢဝ်တၢင်းၽိတ်းသေ လႆႈထၢၵ်ႈဝႃႈၼႆ။ တီႈၸႄႈတွၼ်ႈၵၼ်ႇၸၼပူႇရီႇ မိူင်းထႆးၼၼ်ႉ ၵူၼ်းမိူင်းမၢၼ်ႈ 33 ၵေႃႉ ဢၼ်မႃးလိုဝ်ႈသဝ်းတီႈၵျွင်းမုၼ်ၸဝ်ႈ ၺႃးၸဝ်ႈၼႃႈတီႈထႆး တီႉၺွပ်းဢဝ်တၢင်းၽိတ်း ယွၼ်ႉဢမ်ႇမီးဝတ်းဝႂ်မၢႆၽၢင်သေ ပၢႆႈဢမ်ႇၵႃး မုၼ်ၸဝ်ႈပႃးၼိုင်ႈ ဢၼ်ႁပ်ႉၶႅၵ်ႇဝႆႉၵေႃႈ ၺႃးတီႉၺွပ်းဢဝ်တၢင်းၽိတ်း ဢဝ်ထၢၵ်ႈပဵၼ်ၵူၼ်းႁိူၼ်းပႅတ်ႈဝႃႈၼႆ။ ၶၢဝ်ႇထႆးၵၼ်ႇၸၼပူႇရီႇ တႅမ်ႈမွၵ်ႇၵႂႃႇ မိူဝ်ႈဝၼ်းထီႉ 18၊ 6 လိူၼ် ပီ 2025 ၼႆႉဝႃႈ ၽွင်းမိူဝ်ႈၸဝ်ႈၼႃႈတီႈသဵၼ်ႈတၢင်းလူင်ၶဝ် တိုၵ်းဢဝ်လွင်ႈႁူမ်ႇလူမ်ႈယူႇ ၼိူဝ်တၢင်းၵႃး သင်ႇၶရပူႇရီႇ ၵၼ်ႇၸၼပူႇရီႇ ၼႂ်းဝၢၼ်ႈထႃႉသဝ် ၸႄႈဝဵင်းသႆႉယုတ်ႉၼၼ်ႉ ၸင်ႇသမ်ႉလႆႈမုင်ႈႁၼ်ၵႃးသွင်လမ်း ဢၢပ်ႈတၢင်ႇၼမ်ႉၼၵ်းလိူဝ်သေ ႁေႃႈၵႂႃႇႁမ်ႈဝႆႉဝႆႉ။ ၸဝ်ႈၼႃႈတီႈမီးလွင်ႈထၢင်ႇထိူမ်သေ ၸင်ႇၸွမ်းတူၺ်းၽၢႆႇလင် ၵႃးလမ်းၼၼ်ႉ ၺႅၵ်ႈၶဝ်ႈၵႂႃႇၼႂ်းဝတ်ႉၵျွင်းၽႃႉလူမ်းပၼ်းယုမ်း ပွၵ်ႉ 5 ၵႅင်ႉသဵတ်ႈ ၸႄႈဝဵင်းၵၼ်ႇၸၼပူႇရီႇ။ ၸဝ်ႈၼႃႈတီႈၵေႃႈ ၶဝ်ႈၵႂႃႇၵူတ်ႇထတ်းၼႂ်းဝတ်ႉ ၸင်ႇသမ်ႉလႆႈႁၼ်ၵူၼ်းမွၵ်ႈ 30 ပၢႆ ပႃးၶူဝ်းပႃးလဵင်းသေ ၼင်ႈယူႇၼႂ်းၵျွင်း။ မိူဝ်ႈၵူတ်ႇထတ်းတူၺ်းၸိုင် ၸိူဝ်းၶဝ်လုၵ်ႉမိူင်းမၢၼ်ႈမႃး မီးၽူႈၸၢႆး 20 ၵေႃႉ၊ ၽူႈယိင်းၵဝ်ႈၵေႃႉ၊ လုၵ်ႈဢွၼ်ႇႁႃႈၵေႃႉ၊ ႁူမ်ႈတင်းသဵင်ႈ 34 ၵေႃႉ သမ်ႉဢမ်ႇမီးဝတ်းဝႂ်မၢႆၽၢင်သေၵေႃႉလႄႈ ၺႃးတီႉၺွပ်းဝႆႉ။ သင်ႇၶၸဝ်ႈ ဢၼ်မီးၸိုဝ်ႈဝႃႈ ၽြႃးၼူပ်ႉၽတူၼ်း ဢႃႇယု 50 ပီ ဢၼ်ပဵၼ်ၽူႈၼင်ႈၵျွင်းၵေႃႈ ၺႃးထွတ်ႈသၢင်ႇၵၢၼ်း ဢဝ်ထၢၵ်ႈပဵၼ်ၵူၼ်းႁိူၼ်းသေ တေဢဝ်တၢင်းၽိတ်း ၸွမ်းၼင်ႇမၢႆမီႈ ႁပ်ႉၸွႆႈထႅမ်ဝႆႉ ၵူၼ်းလွမ်ၶဝ်ႈမိူင်းၽိတ်းမၢႆမီႈ။ လိူဝ်သေၼၼ်ႉ မဝ်ႇၵႃး ၵူၼ်းႁေႃႈၵႃးၵေႃႈ ၺႃးဢဝ်တၢင်းၽိတ်း တေႃႉတၢင်ႇမႃး ၵူၼ်းဢမ်ႇမီးဝတ်းဝႂ်ဝႃႈၼႆ။ ၸဝ်ႈၼႃႈတီႈလၢတ်ႈဝႃႈ တီႈၵျွင်းၼၼ်ႉ ၵူၼ်းလွမ်ၶဝ်ႈမိူင်း ၵႆႉမႃးလိုဝ်ႈသဝ်းၼႃႇ၊ မႃးလိုဝ်ႈၼိုင်ႈပွၵ်ႈ လႆႈပၼ်ငိုၼ်းတီႈၵျွင်း ၼိုင်ႈၵေႃႉလႂ် 50 ဝၢတ်ႇ။ ၵူၼ်းႁေႃႈၵႃး ယွမ်းႁပ်ႉဝႃႈ ဢွၼ်ၶႅၵ်ႇမႃးလိုဝ်ႈသဝ်း မီးမွၵ်ႈ 20 ပွၵ်ႈ။ ၸိူဝ်းၶဝ်ၼၼ်ႉ လုၵ်ႉတီႈမိူင်းမၢၼ်ႈလၢႆတီႈ ၶဝ်ႈမႃးတင်းၽြႃးသၢမ်သူႇသေ ဢၢင်ႈတေၵႂႃႇႁဵတ်းၵၢၼ် မိူၼ်ၼင်ႇ ၵုင်းထဵပ်ႈ၊ သမုတ်ႉသၶွၼ်း၊ ၽင်ႇငႃႇ၊ ၵေႃႇသမုၺ်ႇ၊ သုရၢတ်ႉထႃႇၼီႇ လႄႈ မၢင်ၵေႃႉ တေဢၢၼ်းၵႂႃႇမိူင်းမလေးသျႃး လႆႈၸၢႆႇပၼ်ၵႃႈၼၢႆးၼႃႈပွႆးၸႃး ယေႈၵေႃႉလႂ် 30,000 ထိုင် 50,000 ဝၢတ်ႇ ငိုၼ်းထႆး။ ၼႂ်းၸႄႈတွၼ်ႈၵၼ်ႇၸၼပူႇရီႇၼႆႉၵူၺ်းၼင်ႇၵဝ်ႇ ဝၼ်းထီႉ 19၊ 6 လိူၼ် ပီ 2025 ယၢမ်းၵၢင်ၼႂ် 8 မူင်းၶိုင်ႈ ၸဝ်ႈၼႃႈတီႈၶဝ် တီႉၺွပ်းလႆႈ ၵူၼ်းလွမ်ၶဝ်ႈမိူင်း ၵူၼ်းမိူင်းမၢၼ်ႈ 20 ၵေႃႉ၊ ၸၢႆး 17 ၵေႃႉ၊ ယိင်းသၢမ်ၵေႃႉ ဢၼ်ပႆတၢင်းၶဝ်ႈမႃး ၼႂ်းပိုၼ်ႉတီႈ ႁိမ်းဝၢၼ်ႈၵလႅင်ႇဝႄး ဢိူင်ႇသလႄး ၸႄႈဝဵင်းထွင်ႇၽႃႇၽူမ်ႇ ၸိူဝ်းၶဝ်ၵေႃႈ ဢၢင်ႈတေၵႂႃႇႁဵတ်းၵၢၼ် တီႈမိူင်းမလေးသျႃး လႆႈပၼ်ၵႃႈၼၢႆးၼႃႈပွႆးၸႃး ယေႇၵေႃႉလႂ် 550,000 ဝၢတ်ႇ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉ ၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။